မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ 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 ပီႈၼွင်ႉၽူႈထွမ်ႇငိၼ်း လႄႈ တႆးၵေႃႉႁၵ်ႉတင်းသဵင်ႈ တႆးၵေႃႉတီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၼႆႉ ႁဵတ်းဢွၵ်ႇမႃးပပ်ႉ ဢၼ်ပဵၼ်ၵႃႇထႃႇ ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈၼႃႇ။ မိူဝ်ႈၼႆႉ ႁဵတ်းဢွၵ်ႇမႃးပပ်ႉ ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉႁဝ်း မီးတင်းၼမ်ၼႃႇ မီးၼမ်တႄႉတႄႉ ႁူမ်ႁူမ်ၸူမ်းၸူမ်းသေလႄႈ မႃးယွၼ်း ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ၵူၼ်းမိူင်းထႆးၼႆႉ ၵူၼ်းဝႆႈၵႃႇထႃႇပုၵ်ႉၼႆႉ ၼမ်လိူဝ်ပိူၼ်ႈၼႃႇ။ ပေႃးၵႂၢမ်းထႆးၼႆႉ ၶဝ်ႁွင်ႉ ၸီႇၼပၼ်းၶျွၼ်းၼႃႇ၊ ၶဝ်ႁွင်ႉၸွမ်းၵႂၢမ်းပႃႇလိ ၸီႇၼပၼ်းၶျွၼ်း ၸီႇၼပၼ်းၶျွၼ်း။ ပေႃးပိၼ်ႇတူဝ်ပဵၼ်ပႃႇလိတႄႉတႄႉၼႆႉ ပိူၼ်ႈႁွင်ႉဝႃႈ ၸီႇၼပၼ်ႇၸရၼႃႇ၊ ၸီႇၼပၼ်ႇၸရ။ ဢၼ်ၼႆႉ ႁွင်ႉၸွမ်းပႃႇလိၼႃႇ၊ ပေႃးဢၢၼ်ႇၸွမ်းပႃႇလိ သဵင်ပႃႇလိ တဵမ်တဵမ်ၼႆႉ ၸီႇၼပၼ်ႇၸရၼႃႇ။ ၵူၺ်းၵႃႈ ပီႈၼွင်ႉထႆးၶဝ်ၼႆႉ ၶဝ် ပိူၼ်ႈႁွင်ႉဝႃႈ သဵင်ၶဝ်ၸဝ်ႈၼၼ်ႉၼႃႇၼေႃႈ၊ ႁွင်ႉထႅင်ႈမဵဝ်းၵူၺ်းၼႃႇ၊ ၸီႇၼပၼ်းၶျွၼ်း။ ပေႃးၵႂၢမ်းတႆးႁဝ်းၵေႃႈဝႃႈ ဢၼ်လုင်းသြႃႇၶူးမိူင်းလီၼႆႉ ဝႃႈ ၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ၊ ၵေႃႉဢွၼ်ပီႈၼွင်ႉတႆးႁဝ်းၶဝ်ဝႃႈၼႃႇ၊ ၵွပ်ႈဝႃႈ သြႃႇႁဝ်းၼၼ်ႉ သြႃႇႁဝ်းၼႆႉ ဢႃႇၸၢၼ်ႇႁဝ်းၼႆႉ မၼ်းပိၼ်ႇဝႃႈ လူဝ်ႇလႆႈဝႃႈၸိူင်ႉၼႆ။ ပေႃးၵႂၢမ်းၶႄႇ ပေႃးၵႂၢမ်းၶႄႇၼႆႉ ၶႄႇၶဝ်ၵေႃႈႁွင်ႉဝႃႈ သႆသိင်ႇဢေႉ၊ ပေႃးၵႂၢမ်းၶႄႇၼႆႉၼႃႇ သႆသိင်ႇဢေႉၼႆႉ၊ သႆသိင်ႇဢေႉၼႆႉ လုင်းသြႃႇၵႂႃႇႁၼ် တီႈၶႄႇၶဝ်ႁဵတ်းဝႆႉၼၼ်ႉ မၼ်းပဵၼ်ၵူၼ်းၸၢႆး ပီးပီး တူဝ်ယႂ်ႇ ပီးပီးၶၢဝ်ၶၢဝ် တူဝ်ယႂ်ႇတူဝ်သုင် ပုမ်ထူဝ်းထူဝ်း ပုမ်ထူဝ်းထူဝ်းၵေႃႈ ဝၢၼ်ႇႁူယႂ်ႇယႂ်ႇ ဝၢၼ်ႇႁူယၢဝ်းယၢဝ်း လႄႈၵေႃႈ ဝၢၼ်ႇႁူၵႃႈၼႆႉၼႆႉ ၵႃႈၼႆႉၼႆႉ ယွၼ်ႇလူင်းမႃးၼမ်မႃးၼမ်ၼႃႇ။ ဝၢၼ်ႇႁူဢၼ်တီႈပိူၼ်ႈသႂ်ႇငိုၼ်းသႂ်ႇၶမ်းၼႆႉ ယွၼ်ႇလူင်းမႃးတၢင်းတႂ်ႈၼႆႉၼမ်ၼႃႇ ၼႃႇ။ ၶဝ်ၸဝ်ႈတႅမ်ႈဝႆႉႁၢင်ႈ လႄႈၵေႃႈ ဢၼ်ၶႄႇတႅမ်ႈဝႆႉၵႃႈ ၶႄႇတႅမ်ႈဝႆႉပဵၼ်ႁၢင်ႈ ၸၢင်ႈပိူၼ်ႈတႅမ်ႈပဵၼ်ၵူၼ်းၸၢႆးႁၢင်ႈလီႁၢင်ႈလီဝႆႉ လႄႈၵေႃႈပဵၼ်ၵူၼ်းၼုမ်ႇ ပဵၼ်ၵူၼ်းတူဝ်ၼုမ်ႇ ပီးပီးၶၢဝ်ၶၢဝ် တူဝ်ယႂ်ႇတူဝ်သုင် ပီးပီးၶၢဝ်ၶၢဝ် ပုမ်ထူဝ်းထူဝ်း ဝၢၼ်ႇႁူယၢဝ်း ဝၢၼ်ႇႁူယႂ်ႇ လႄႈၵေႃႈ ႁၢပ်ႇ မိူၼ်ၸိူင်ႉၶမ်းဝႆႉၼႆႉ ၸွၵ်းငိုၼ်းၸွၵ်းၶမ်းဝႆႉၼႆႉ ႁၢပ်ႇၸွၵ်းငိုၼ်းၸွၵ်းၶမ်းဝႆႉ လႄႈၵေႃႈ ယိပ်းၶွၼ်ႉတဝ်ႉၽၢႆႇၼိုင်ႈၼႃႇ။ ၶွၼ်ႉတဝ်ႉၼၼ်ႉ ၶွၼ်ႉတဝ်ႉၼၼ်ႉ ၵႃႈတီႈငူၺ်းၶွၼ်ႉတဝ်ႉၼၼ်ႉ မိူၼ်ႁၢင်ႈၼႃႇၵႃးဝႆႉၼႃႇ မိူၼ်ႁၢင်ႈၼႃႇၵႃး။ ၶွၼ်ႉတဝ်ႉၼၼ်ႉၼႃႇ ၵေႃႈႁူဝ် မိူၼ်ၸိူင်ႉယိပ်းၵမ်ၶေႃးႁူဝ် ၵမ်ၶေႃးၼႃႇၵႃးဝႆႉၼၼ်ႉၼႃႇ ၼႃႇ။ ဢၼ်ၼႆႉ လုင်းသြႃႇၵႂႃႇတူၺ်းမႃး ပီႈၼွင်ႉၶႄႇၶဝ်ႁဵတ်းဝႆႉ တီႈၶဝ်ၼပ်ႉထိုဝ်ၼၼ်ႉ။ ၶႄႇၼႆႉ ၶဝ်ၼပ်ႉထိုဝ်ၸဝ်ႈဝၢၼ်ႈၸဝ်ႈမိူင်းၼႃႇ။ ၼႂ်းၵဵင်းမႆႇၼႆႉ ၼမ်ဝႃႈၼမ်ဢႃႈ ၶႄႇဢၼ်မႃးႁဵတ်းႁေႃၸဝ်ႈမိူင်းႁႂ်ႈယူႇၼႆႉ မီးၼမ်ၼႃႇၶႃႈ ၼႃႇ။ ၵႂၢမ်းၼႂ်းမိူင်းၼႆႉ ပိူၼ်ႈႁွင်ႉဝႃႈ သၢၼ်ၸဝ်ႈၼႆႉ ၼႃႇ။ ၵႂၢမ်းတီႈမိူင်းထႆးၼႆႉ သၢၼ်ၸဝ်ႈ။ ပေႃးၵူၼ်းၵဵင်းမႂ်ႇၼႆႉ ၶဝ်ႁူႉၵေႃႈဝႃႈ သၢၼ်ၸဝ်ႈၼႃႇ။ ပေႃးၵႂၢမ်းတႆးတႄႉ ပိူၼ်ႈဝႃႈ ႁေႃၸဝ်ႈမိူင်းၼႃႇ ႁေႃၸဝ်ႈမိူင်း ႁေႃၸဝ်ႈဝၢၼ်ႈၸဝ်ႈမိူင်း။ ပီႈၼွင်ႉတႆးႁဝ်းၼႆႉၶဝ် ဢၼ်ၼႆႉၶႃႈႁၼ် ပဵၼ်တႆးလႃႈသဵဝ်ႈ မၼ်းပၢႆႈမႃးမိူင်းထႆး မၼ်းမႃးယူႇၼႂ်းသူၼ် မႃးသိုဝ်ႉဢဝ် မႃးသိုဝ်ႉဢဝ်သူၼ်ပိူၼ်ႈ ပဵၼ်သူၼ်လိၼ်ႉၸီႇ သူၼ်ပိူၼ်ႈ တီႈဝၢၼ်ႈၼွၵ်ႈၼၼ်ႉ မႃးသိုဝ်ႉ။ မၼ်းၵေႃႈမႃးႁဵတ်းႁေႃၸဝ်ႈမိူင်းမၼ်းၼႃႇ ႁဵတ်းႁေႃၸဝ်ႈမိူင်းႁင်းၵူၺ်း ပူၵ်းႁင်းၵူၺ်း ႁဵတ်းဝႆႉႁင်းၵူၺ်း ႁေႃၸဝ်ႈမိူင်းမၼ်းၼႃႇ။ မၼ်းၵေႃႈလူႇမွၵ်ႇမေႃႈၼမ်ႉသွင်မေႃႈ မၢင်ပွၵ်ႈၵေႃႈသႂ်ႇၵူၺ်ႈႁေ မၢင်ပွၵ်ႈၵေႃႈသႂ်ႇမၢၵ်ႇမႆႉ မၢၵ်ႇသူမ်ႈ မၢၵ်ႇၸွၵ်း မၢၵ်ႇဝၢၼ် မၢင်ပွၵ်ႈၵေႃႈသႂ်ႇၵူၺ်ႈ ႁၢမ်ႈလူႇဝႆႉၼမ်ႉသွင်ၵွၵ်း။ မၼ်းဝႃႈၼႆႉပဵၼ်ၸဝ်ႈမိူင်းၼႃႇ ၸဝ်ႈမိူင်းၶဝ်ၼႃႇ မၼ်းလုၵ်ႉလႃႈသဵဝ်ႈမႃးယူႇ ၵူၺ်းၵႃႈမႃးယူႇႁိုင်ဢႃႉ မႃးယူႇမိူင်းထႆးၵေႃႈမွၵ်ႈ 30 ပီပၢႆဢႃႉ။ မိူဝ်ႈလဵဝ်ၼႆႉ ပဵၼ် လႆႈဝႃႈပဵၼ်ၵူၼ်းပၢၼ်ၵၢင်ဢႃႉၼႃႇ ပဵၼ်ၵူၼ်းပၢၼ်ၵၢင် ပဵၼ်ၸိူင်ႉဝႃႈ သထေးၼႆႉၵႃႈၼေႃႈ သထေးပၢၼ်ၵၢင်ဢႃႉ ၶႅၼ်းၸႂ်ၵႄႈ။ ၵႃးၵေႃႈမီးတင်းလၢႆၵၼ်းဢႃႉ ၵႃးၶဝ်ၼႆႉမီး ဢၼ်ၶႅမ်ႉၶႅမ်ႉမီးသွင်ၵၼ်းၼႃႇ ႁၢမ်ႈဢၼ်တီႈဢမ်ႇပေႃးၶႅမ်ႉၵၼ်း ၵႃးမီးသၢမ်ၵၼ်းၵၼ်။ သူၼ်ၵေႃႈၼမ် လုၵ်ႈလၢင်းၶဝ်ၵေႃႈလီၼႃႇ လုၵ်ႈၶဝ်ၵေႃႈၼမ် လုၵ်ႈလၢင်းၵေႃႈၼမ် ၶဝ်မႃးယူႇႁိုင်ယဝ်ႉလူး ၶဝ်ၵေႃႈမႃးယူႇႁိုင် လႆႈဝႂ်မိူင်းထႆးႁႂ်ႈယူႇဝႆႉတေႃႈလဵဝ် ၶဝ်မႃးႁိုင်ယဝ်ႉၼႃႇ ပဵၼ်ၵူၼ်းလႃႈသဵဝ်ႈမႃးယူႇ။ ၼႂ်းလုင်းသႃႇႁၼ် တႆးႁဝ်းၵေႃႈ ပေႃးႁဵတ်းၸဝ်ႈဝၢၼ်ႈၸဝ်ႈမိူင်းႁႂ်ႈၵေႃႉၵႆႇၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ ၶိုၼ်ႈယႂ်ႇမႂ်ႇသုင်ဢႃႉ ႁဝ်းႁၼ်လႆႈၼႃႇ ၶိုၼ်ႈယႂ်ႇမႂ်ႇသုင်ဢႃႉ ၸဝ်ႈဝၢၼ်ႈၸဝ်ႈမိူင်းၼႆႉ။ ၼႆႉၵေႃႈ မၼ်းၵေႃႈပွင်ႇဝႃႈ ၶုၼ်ၽီၼႃႇ ၶုၼ်ၽီ။ ပေႃးၵႂၢမ်းၵႅပ်ႈပၢၼ်ႇၼႆႉ ၵႅပ်ႈပၢၼ်ႇၶဝ်ႁဵတ်းဝႆႉ ပဵၼ်ႁၢင်ႈၵူၼ်းၸၢႆး တူဝ်ယႂ်ႇတူဝ်သုင်ၵေႃႈယႂ်ႇ ပီးပီးၶၢဝ်ၶၢဝ်မိူၼ်ၵၼ် ပဵၼ်ႁၢင်ႈၵူၼ်းၸၢႆးၵႅပ်ႈပၢၼ်ႇ တူဝ်ယႂ်ႇတူဝ်သုင်ပီးၶၢဝ် ၼႃႈတႃမီးပႃႇရမီႇ ဝႂ်ႁူယၢဝ်း ၼႃႇ ဝႂ်ႁူယၢဝ်း။ ယဝ်ႉၵေႃႈ ၵႂၢမ်းၵႅပ်ႈပၢၼ်ႇၼႆႉ ပိူၼ်ႈႁွင်ႉဝႃႈ ၽိသမွၼ်ႉ ၼႃႇ ၵႂၢမ်းၵႅပ်ႈပၢၼ်ႇၼႆႉ ႁွင်ႉဝႃႈ ၽိသမွၼ်ႉ ၼႃႇ။ ဢၼ်ၼႆႉၵေႃႈ ပိူၼ်ႈပွင်ႇဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မိူၼ်ၵၼ်။ ၶႄႇၶဝ်ႁွင်ႉ သႆးသိင်ႇဢေႉ ဢၼ်ၼႆႉၵေႃႈ ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပဵၼ်ၸဝ်ႈလဵဝ်ၵၼ် ပဵၼ်ဢူင်ႇလဵဝ်ၵၼ် တင်းဢၼ်ႁဝ်းဢဝ်မႃးပၼ်သူၸဝ်ႈၵေႃႉၵႆႇၼႆႉ ပဵၼ်ၸဝ်ႈလဵဝ်ၵၼ်။ ၵူၺ်းၵႃႈ ၽၢင်ႁၢင်ႈမၼ်းတႄႉ မိူင်းလႂ်မိူင်းလႂ်ဢမ်ႇမိူၼ်ၵၼ်။ ပေႃးမိူင်းၶႄႇၵေႃႈ ႁဵတ်းမိူၼ်ၶႄႇ၊ ပေႃးမိူင်းၵျႃႇပၢၼ်ႇၵေႃႈ ႁဵတ်းမိူၼ်ၵျႃႇပၢၼ်ႇ၊ ပေႃးမိူင်းထႆးၵေႃႈ ႁဵတ်းမိူၼ်ထႆး။ ထႆးၼႆႉ ၶဝ်ၵေႃႉၵႆႇ ၵႃလူၼ်ႇ ၵႃလူၼ်ႇၼႆႉ မိူင်းထႆးၼႆႉၶဝ် ပေႃးၶဝ်ပျႃးၽိင်ႈငႄႈၶဝ်ၼႃႇ မီးႁၢင်ႈလိင်း လိင်းႁၼုမၢၼ်ႇ ယဝ်ႉၵေႃႈ မီးႁၢင်ႈၽီလူးၽီၽၢႆးၵႃႈၼႃႇ ၽီလူးၽီၽၢႆးၵႃႈ ပိူၼ်ႈႁဵတ်းၸိူင်ႉၼၼ်ၼႃႇ ၼႂ်းၽိင်ႈထုင်းၶဝ် ၽိင်ႈငႄႈၶဝ်ၼႃႇ မိူင်းထႆးၼႆႉ ၶဝ်ပိူၼ်ႈၸိူင်ႉၼၼ်လႄႈ ၶဝ်ၵေႃႈႁဵတ်းႁၢင်ႈဢွၵ်ႇမႃး ၸဝ်ႈၼႆႉၵေႃႈ မိူၼ်ႁၢင်ႈ မိူၼ်ၽီလူးဢႃႉ မိူၼ်ၽီလူးၼႆႉ ပွင်ႇဝႃႈ ဢၼ်ၼႆႉမၼ်းပဵၼ်တီႈ ၵူၼ်းႁဵတ်းၼၼ်ႉ ဝူၼ်ႉႁႂ်ႈလႆႈဝႃႈ လူဝ်ႇလႆႈႁဵတ်းမိူၼ်ႁိုဝ်ၼႆၵေႃႈ ႁဵတ်းဢွၵ်ႇမႃးၸိူင်ႉၼၼ်ၵူၺ်း။ မၼ်းၸဝ်ႈၼႆႉတႄႉ မိူင်းၼိုင်ႈလႄႈမိူင်းၼိုင်ႈၼႆႉ ဢမ်ႇမိူၼ်ၵၼ်၊ ႁၢင်ႈမၼ်းဢမ်ႇမိူၼ်ၵၼ်ႁႂ်ႈမိူင်း၊ ၵူၺ်းၵႃႈ ပဵၼ်ၸဝ်ႈပႃးလဵဝ်ၵၼ်ၵူႈမိူင်းဢႃႉ။ မိူင်းၼႂ်းၵမ်ႇၽႃႇၼႆႉ မိူင်းၼေႇပၢၼ်ႇၼႃႇ မိူင်းဢိၼ်းတီးယႃး မိူင်းၵျႃႇပၢၼ်ႇ မိူင်းၶႄႇ မိူင်းတိပႅတ်ႉ မိူင်းထႆး ဢၼ်ၼႆႉပဵၼ်ၸဝ်ႈပႃးလဵဝ်ၵၼ်ၼႃႇ ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းပႃးလဵဝ်ၵၼ်။ ၵမ်းၼႆႉ ၶႃႈႁဝ်းႁဵတ်းပဵၼ်လိၵ်ႈတႆးဢွၵ်ႇမႃးၼႃႇ ပဵၼ်လိၵ်ႈတႆးဢွၵ်ႇမႃး ပေႃးဝႃႈ ပေႃးမီးပီႈၼွင်ႉၶဝ်ၶႂ်ႈလႆႈၼႆၵေႃႈ မႃးဢဝ်လႆႈၶႃႈ ပဵၼ်လိၵ်ႈတႆး ၵႂၢမ်းဝႆႉၵေႃႈပဵၼ်လိၵ်ႈတႆး။ လွင်ႈတၢင်းပဵၼ်ၸႂ်မူတ်းၶႃႈ။ တၢင်းၼႃႈၼႆႉ ဢဝ်ၽြႃးသႂ်ႇဝႆႉ၊ တၢင်းလင်ၼႆႉ ပဵၼ်ၶိူင်ႈမၢႆသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈ။ ၵေႃႈဝႃႈ ၸဝ်ႈႁဝ်းၼႆႉၵေႃႈ မၼ်းမႃးၸွမ်းပိုၼ်းၽြႃးပဵၼ်ၸဝ်ႈၵူၺ်း၊ မၼ်းမီးၼႂ်းပိုၼ်းၽြႃးပဵၼ်ၸဝ်ႈ၊ မီးၼႂ်းပိုၼ်းပိတၵၢတ်ႈသၢမ်ၵွင်မိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႃႇၶႃႈ တၢင်းၼႃႈပပ်ႉၼႆႉ ၶႃႈၵေႃႈဢဝ်ႁၢင်ႈၸဝ်ႈၽြႃးသႂ်ႇဝႆႉၼႃႇ။ တၢင်းလင်ၵေႃႈ ပေႃးၶႂ်ႈလႆႈၵေႃႈ သင်ႇမႃး ၶႃႈတေသူင်ႇပၼ်ႁႂ်ႈၼႃႇ။ မႂ်ႇသုင်ၶႃႈ ပေႃႈသြႃႇႁဝ်း ၶၢႆမၢႆၾူင်းၶႃႈႁႃႉ။ ဢေႃႈ ၶၢႆၶႃႈ ဢေႃႈ ၶၢႆမၢႆၾူင်းၸွမ်းဢေႃႈ။ မၢႆၾူင်း မၢႆၾူင်းၼႃႇ ၵူၼ်းမိူင်းထႆးၼႆႉ ၶဝ်ႁွင်ႉ เบอร์โทรศัพท์ ၼႆႉၼႃႇ ၶၢႆၶႃႈ။ သႃႇထုၶႃႈ သႃႇထုၶႃႈ။ ပပ်ႉၵႂၢမ်းဝႆႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း ၼိုင်ႈပပ်ႉၵႃႈႁိုဝ်ၶႃႈ။ ၼိုင်ႈပပ်ႉၵႃႈႁိုဝ်။ ၼိုင်ႈပပ်ႉၵေႃႈ 60 ဝၢတ်ႇၼႃႇ၊ 60 ဝၢတ်ႇ၊ 60 ဝၢတ်ႇၶႃႈ။ ပေႃးၵႂၢမ်းတႆးၵေႃႈဝႃႈ 6 ၶၼ်ၼႆႉၼႃႇ၊ 6 ၶၼ်၊ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ။ ပပ်ႉၽႂ်ၶႂ်ႈလႆႈၵေႃႈ မႃးဢဝ်လႆႈၶႃႈ။ တိုၵ်ႉယဝ်ႉမိူဝ်ႈၼႆႉၵူၺ်းၼႃႇ၊ တိုၵ်ႉယဝ်ႉမိူဝ်ႈၼႆႉၵူၺ်း။ ၵေႃႈႁဵတ်းပဵၼ်ပပ်ႉဝႆႉဢႃႈ။ ပေႃးဝႃႈယူႇၵႆၼႆၵေႃႈ သင်ႇမႃးၼႃႇ၊ သင်ႇမႃး တေသူင်ႇပႆသၼီးပၼ်ၼႃႇ၊ တေသူင်ႇပႆသၼီးပၼ်။ ၶႂ်ႈလႆႈၵႃႇထႃႇဝႆႈ ၸဝ်ႈပႃႉငိုၼ်း ၸဝ်ႈပႃႉၶမ်း။ လႆႈၶႃႈ လႆႈဢေႃႈ၊ ႁဵတ်းယဝ်ႉၶႃႈ၊ ႁဵတ်းပဵၼ်လိၵ်ႈတႆးဢႃႈ မိူဝ်ႈလဵဝ်တႄႉၼႃႇ။ ၵွပ်ႈပိူဝ်ႈဝႃႈ ပီႈၼွင်ႉမိူင်းႁဝ်း ပီႈၼွင်ႉမိူင်းႁဝ်း မႃးဢဝ်မိူဝ်းၶၢႆ ၵူၼ်းမိူင်းႁဝ်းဝႃႈ ၵႂၢမ်းဝႆႈလူး ၼႆဝႃႈ ၶဝ်ထၢမ်။ တေတႅမ်ႈပၼ်ဢေႃႈ ၼႆဝႃႈ။ တႅမ်ႈပၼ် တႅမ်ႈၶႅမ်ႉၶႅမ်ႉဢေႃႈ၊ ပေႃးဢမ်ႇတႅမ်ႈၶႅမ်ႉၵေႃႈ ဢမ်ႇမေႃႁေႃး ၼႆဝႃႈ။ ၵေႃႈလႄႈ ပေႃႉပဵၼ်တူဝ်ၶွမ်းၼႃႇ၊ ပေႃႉပဵၼ်တူဝ်ၶွမ်း။ ၵႂၢမ်းတႆးပိူၼ်ႈဝႃႈ ပေႃႉၶွမ်ႇပိဝ်ႇတႃႇၼႃႇ၊ ပေႃႉၶွမ်ႇပိဝ်ႇတႃႇယဝ်ႉၶႃႈ။ ယဝ်ႉၵေႃႈ ဢဝ်ၶိုၼ်ႈႁူင်းၸၢၵ်ႈဢႃႈ၊ ပဵၼ်ပပ်ႉၶႅမ်ႉၼႃႇၶႃႈၼႆႉ။ တၢင်းၼႂ်းတႄႉမီး မီးဢိတ်းၵူၺ်း ၵႃႇထႃႇမၼ်းယၢဝ်း၊ ၵႃႇထႃႇမၼ်းယၢဝ်းၶႃႈ၊ ၵႃႇထႃႇမၼ်းယၢဝ်းၼႃႇ၊ တူဝ်ယႂ်ႇတူဝ်လူင်ဢႃႈ။ ၵႃႇထႃႇမၼ်းယၢဝ်းၶႃႈ၊ ၵႃႇထႃႇမၼ်းဢိတ်းၵူၺ်းၼႃႇ။ ႁဝ်းၶႃႈဢဝ်တၢင်းလီမႃးၸွႆႈၵၼ် ႁႂ်ႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ႁႂ်ႈသူၸဝ်ႈႁဝ်းၶႃႈ ႁႂ်ႈပဵၼ်သထေးလူင် ႁႂ်ႈမီးဢၼ်ၸွႆႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈ ပိုင်ႈၵုင်ႇပႃႇရမီႇ ၸဝ်ႈထွတ်ႈၸဝ်ႈမျၢတ်ႈ၊ ပိုင်ႈၵုင်ႇၽြႃးပဵၼ်ၸဝ်ႈ၊ ပိုင်ႈၵုင်ႇတြႃးတေႃႇၸဝ်ႈ၊ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ၊ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး၊ ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး၊ ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး၊ ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ၊ ပိုင်ႈၵုင်ႇၸဝ်ႈၶုၼ်ၽီၶုၼ်သၢင်၊ ၶုၼ်ၽီၶုၼ်သၢင်ၶဝ် ၸဝ်ႈမႃးၸွႆႈႁဝ်း ႁႂ်ႈႁဝ်းၶႃႈ ပေႃးလႆႈမီးဢမ်းၼၢတ်ႈပႃႇရမီႇ တႃႇတေသၢင်ႈၽဝၸဝ်ႈၵဝ်ႇ ႁႂ်ႈပေႃးမီးငိုၼ်းမီးၶမ်း ႁႂ်ႈပေႃးမၢၵ်ႈပေႃးမီးႁႃႉၼေႃႈ။ ၽႂ်ၵေႃႈႁႂ်ႈမီးၵူႈၵေႃႉ၊ ၽႂ်ၵေႃႈႁႂ်ႈပဵၼ်သထေးၵူႈၵေႃႉ။ ၼႂ်းၵမ်ႇၽႃႇၼႆႉ ပိူၼ်ႈၵေႃႈႁဵတ်းၵူႈမိူင်းၶႃႈဢႃႈၼႃႇ၊ ပိူၼ်ႈႁဵတ်းၵူႈမိူင်း။ မိူင်းၵလႃးၼႆႉ ပိူၼ်ႈဝႆႈၸဝ်ႈၸီႇဝၼႃႇ၊ ၸဝ်ႈၸီႇဝၼႆႉ သုင်လိူဝ်ပိူၼ်ႈဢႃႈ။ ပိူၼ်ႈဝႃႈ ၶုၼ်သၢင်သုင်လိူဝ်ပိူၼ်ႈဢႃႈ။ မီးသီႇၸဝ်ႈဢႃႈ ၶုၼ်သၢင်သုင်လိူဝ်ပိူၼ်ႈဢႃႈ။ ၶုၼ်သၢင်ၸီႇဝ ဢၼ်ၼႆႉၵေႃႈ သုင်လိူဝ်ပိူၼ်ႈဢႃႈ။ ၶုၼ်သၢင်ပျမ်ႇမႃႇ ၶုၼ်သၢင်ၼႃႇ သၢင်ပျမ်ႇမႃႇ၊ ၵႂၢမ်းပႃႇလိဝႃႈ ပျမ်ႇမႃႇ၊ ၵႂၢမ်းတႆးဝႃႈ ၶုၼ်သၢင်။ ဢၼ်ၼႆႉ ၸဝ်ႈၶုၼ်သၢင် ဢၼ်ၼႆႉၵေႃႈ သုင်ဢႃႈ။ လႄႈၵေႃႈ ၸဝ်ႈဝိသၼု ဢၼ်ၼႆႉၵေႃႈ သုင်ၼႃႇ၊ ၸဝ်ႈဝိသၼု ဢၼ်ၼႆႉၵေႃႈ သုင်။ လႄႈၵေႃႈ ၸဝ်ႈၶုၼ်သိၵျႃးၼႃႇ၊ ၸဝ်ႈၶုၼ်သိၵျႃးၼႆႉ ၵႂၢမ်းႁဝ်းၼႆႉ ပိူၼ်ႈဝႃႈ ၶုၼ်ဢိၼ်းၼႃႇ၊ ၶုၼ်ဢိၼ်း ဢၼ်ၼႆႉၵေႃႈ သုင်ၼႃႇ။ ၼႂ်းၵႃႈၶဝ်ၸဝ်ႈသီႇၸဝ်ႈၼႆႉ ၸဝ်ႈၸီႇဝႃႉၼႆႉ ပၼ်လႆႈၵူႈမဵဝ်းၼႆဝႃႈ ပေႃးယွၼ်းသူးၼႆႉ ပၼ်လႆႈၵူႈမဵဝ်း ၼႂ်းၶုၼ်သၢင်ၼႆႉၼႃႇ။ ၸဝ်ႈဝိသၼုၼႆႉ ၸွႆႈထႅမ်ၽၢႆႇပိင်ႇၺႃႇ ပိင်ႇၺႃႇၵူႈမဵဝ်း။ ၸဝ်ႈၶုၼ်သၢင် ဢၼ်မီးသီႇၼႃႈၼၼ်ႉ ၶဝ်ႁဵတ်းႁႂ်ႈၵူၼ်းႁဝ်းဝူၼ်ႉဝႃႈ ၵူၼ်းၼႆႉလူဝ်ႇမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ႁႂ်ႈမီးၸႂ်သီႇမဵဝ်းၼႆႉလႄႈ ႁဵတ်းဝႆႉသီႇၼႃႈၵူၺ်း။ တႄႉတႄႉ မၼ်းပဵၼ်ၵူၼ်းႁဝ်းႁဵတ်းၵႄႈသီႇၼႃႈၼၼ်ႉၼႃႇ။ သြႃႇၶဝ်ၼႆႉ ႁဵတ်းသြႃႇၶဝ်ၼႆႉ ၸုမ်းသြႃႇၶဝ်ၼႆႉ ပေႃးဝႃႈႁႂ်ႈႁူႉတီႈပွင်ႇမၼ်း သွၼ်ႉဝႆႉဝႃႈ ၵူၼ်းၼိုင်ႈၵေႃႉၼႆႉ တေလႆႈမီးသီႇၼႃႈ။ ႁဵတ်းသင်လႆႈမီးသီႇၼႃႈၼႆ ပိူၼ်ႈဝႃႈ ၼႃႈမဵတ်ႉတႃႇ ၼႃႈၵရုၼႃႇ ၼႃႈမုတိတႃႇ ၼႃႈဢုပဵၵ်ႉၶႃႇ ၼႃႇ။ မဵတ်ႉတႃႇ ဢၼ်ဝႃႈႁႂ်ႈမေႃႁၵ်ႉပိူၼ်ႈ ႁႂ်ႈႁၵ်ႉတူဝ်ၵဝ်ႇ ႁႂ်ႈႁၵ်ႉပိူၼ်ႈၼႃႇ မဵတ်ႉတႃႇ။ ၵရုၼႃႇ ဢၼ်ဝႃႈႁႂ်ႈႁၵ်ႉ ဢဵတ်းလူပိူၼ်ႈ ဢဵတ်းလူႁဝ်း ဢဵတ်းလူတူဝ်ႁဝ်း ဢဵတ်းလူၸႂ်ႁဝ်း ဢဵတ်းလူပိူၼ်ႈၼႃႇ မေႃဢဵတ်းလူပိူၼ်ႈ မေႃဢဵတ်းလူႁဝ်း ၼၼ်ႉၵရုၼႃႇ။ မုတိတႃႇ ဢၼ်ဝႃႈၼၼ်ႉ ႁူမ်ႁူမ်ၸူမ်းၸူမ်းၼႃႇ ႁူမ်ၸူမ်း ပေႃးပိူၼ်ႈလႆႈလီ ပေႃးပိူၼ်ႈလႆႈၵတ်းယဵၼ် လႆႈၶိုၼ်ႈယႂ်ႇ လႆႈမၢၵ်ႈမီး လႆႈႁႂ်ႈႁူမ်ၸူမ်းၸွမ်းၼႃႇ ပိူၼ်ႈဝႃႈႁူမ်ၸူမ်း။ ဢၼ်ၼၼ်ႉ ၵႂၢမ်းပႃႇလိႁွင်ႉ မုတိတႃႇ။ ၵမ်းၼႆႉ ဢုပဵၵ်ႉၶႃႇ ဢၼ်ဝႃႈၼၼ်ႉ ပွႆႇဝၢင်းၼႃႇ ပွႆႇဝၢင်း။ ပေႃးမီးဢုပဵၵ်ႉၶႃႇၼႆႉ ဢမ်ႇတုၵ်ႉၶၼႃႇ ၸႂ်ဢမ်ႇတုၵ်ႉၶ ၵေႃႈႁဝ်းမေႃပွႆႇဝၢင်း။ ပေႃးၼၵ်းၵေႃႈဝၢင်းပႅတ်ႈၼႃႇ ဝၢင်းပႅတ်ႈ။ ပေႃးဝၢင်းယဝ်ႉၼႆၵေႃႈ ပွႆႇဝၢင်းပႅတ်ႈ ၵူႈမဵဝ်းဢႃႉ။ ဢၼ်လႂ်တိူဝ်ႉၸႂ်ႁဝ်း ႁဝ်းၵေႃႈပွႆႇဝၢင်းႁႂ်ႈ၊ ဢၼ်လႂ်ဢမ်ႇထုၵ်ႇၸႂ်ႁဝ်း ႁဝ်းၵေႃႈပွႆႇဝၢင်းႁႂ်ႈ၊ ဢၼ်လႂ်တီႈၶတ်းႁဝ်း ႁဝ်းၵေႃႈပွႆႇဝၢင်းႁႂ်ႈ၊ ႁဝ်းတေဢမ်ႇလႆႈႁၢပ်ႇၼၵ်းတုၵ်ႉၶဝႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈႁွင်ႉဝႃႈ ဢုပဵၵ်ႉၶႃႇၼႃႇ။ ဢုပဵၵ်ႉၶႃႇၼႆႉ ပွႆႇဝၢင်းၼႃႇ ပွႆႇဝၢင်း မေႃပွႆႇဝၢင်း။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မီးသီႇၼႃႈ။ ဢၼ်ၼႆႉ ၶုၼ်သၢင်ၼႃႇ လွင်ႈၶုၼ်သၢင်ၼႃႇ ႁဝ်းလၢတ်ႈၼႆႉ လွင်ႈၶုၼ်သၢင်။ ၵမ်းၼႆႉ ဢၼ်ပဵၼ်ၸဝ်ႈႁူဝ်ၸၢင်ႉၼၼ်ႉၼႃႇ ၸဝ်ႈႁူဝ်ၸၢင်ႉ ႁူဝ်ပဵၼ်ၸၢင်ႉ တူဝ်ပဵၼ်ၵူၼ်း။ ဢၼ်ၼႆႉ ၽၢႆႇပၢႆးမွၼ်းၼႃႇ ၽၢႆႇပၢႆးမွၼ်း။ ပေႃးဝႃႈၵူၼ်းႁဵတ်းၵၢၼ်ပၢႆးမွၼ်း ၵူႈမဵဝ်းၵူႈမဵဝ်းၼၼ်ႉ ဢၼုပိၺ်ႇၺႃႇ ၵူႈမဵဝ်းၼၼ်ႉ ၽၢႆႇသွၼ်လိၵ်ႈသွၼ်လၢႆး ၽၢႆႇႁဵတ်းၵေႃႇသၢင်ႈ ၽၢႆႇၸၼ်ဢွၵ်ႇပႅပ်ႇ ၵူႈမဵဝ်းၼႃႇ ပိူၼ်ႈႁွင်ႉဝႃႈ ပၢႆးမွၼ်းတင်းလၢႆၼၼ်ႉ ဢၼ်ၼၼ်ႉၼႃႇ ဝႆႈယွၼ်ႉဢဝ်တီႈ ၶုၼ်သၢင်ႁူဝ်ၸၢင်ႉၼႃႇ။ ၶုၼ်သၢင်ႁူဝ်ၸၢင်ႉၼႆႉ ဢွင်ႇမႅင်ႇၵူႈမဵဝ်း ဝႃႈၼၼ်ၼႃႇ။ ပေႃးယွၼ်းသင်ၵေႃႈ ဢွင်ႇၵူႈမဵဝ်း၊ ယွၼ်းသူးသင်ၵေႃႈ ဢွင်ႇၵူႈမဵဝ်းၼႃႇ။ ဢၼ်ၼႆႉ ၼႂ်းလွင်ႈၶုၼ်သၢင်ၶဝ်ၼႃႇ။ ၵေႃႈၼႆ ဢၼ်ႁဝ်းဢဝ်မႃးၵူဝ်းၵႂၢႆႇၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မၼ်းၸႂ်ႈၸိူင်ႉၼၼ်။ မၼ်းမႃးၸွမ်းပိုၼ်းၽြႃးပဵၼ်ၸဝ်ႈႁဝ်းၵူၺ်းၼႃႇ၊ ပိုၼ်းၽြႃးပဵၼ်ၸဝ်ႈႁဝ်းၵူၺ်း။ မိူဝ်ႈၽြႃးပဵၼ်ၸဝ်ႈၵျၢင်ႉတြႃး ၸဝ်ႈႁဝ်းၵေႃႈပဵၼ်ၵူၼ်းၵူၺ်း၊ ၸဝ်ႈႁဝ်းၵေႃႈၵျၢင်ႉတြႃးၼႃႇ။ ၵူၺ်းၵႃႈ လွင်ႈယွၼ်းသူးဢမ်ႇမိူၼ်ၵၼ်။ ၽြႃးပဵၼ်ၸဝ်ႈၼႆႉ ယွၼ်းမူတ်းပႅတ်ႈ တၼ်ႇႁႃႇၵိလေႇသႃႇၼႆႉ မၼ်းမီးဢႃႉ၊ ၽြႃးပဵၼ်ၸဝ်ႈၼႆႉ မၼ်းမီးတၼ်ႇႁႃႇၵိလေႇသႃႇသင်ဢႃႉ၊ မၼ်းမူတ်းသႂ်ၸိုၼ်ႈၸၢင်ႇဢႃႉ၊ ၸင်ႇပဵၼ်ၽြႃးပဵၼ်ၸဝ်ႈၼႃႇ။ တႄႇၸဝ်ႈၶုၼ်ပႂ်ႉငိုၼ်းပႂ်ႉၶမ်းၼႆႉ မၼ်းသမ်ႉယွၼ်းဝႃႈ မိူင်းၽီ မိူင်းၵူၼ်း မိူင်းငရၢႆးၼႆႉ ႁႂ်ႈၵဝ်ပေႉပိူၼ်ႈမူတ်းဢႃႉ၊ ႁႂ်ႈၵဝ်ပဵၼ်ထီႉၼိုင်ႈ၊ ႁႂ်ႈၵဝ်ပေႉပိူၼ်ႈမူတ်း၊ ႁႂ်ႈယႃႇပေတၢႆသေပွၵ်ႈ။ မၼ်းယွၼ်းသူးၸိူင်ႉၼၼ်ၼႃႇ။ ၵေႃႈၼႆ ၶုၼ်သၢင်ၶဝ် ၶုၼ်သိၵျႃးၶဝ် ၸင်ႇၵွႆႈမႃးပၼ်ၽွၼ်းမၼ်းၼႃႇ။ မိူဝ်ႈၽွင်းၸဝ်ႈၼင်ႈတြႃး မၼ်းၸဝ်ႈၵေႃႈ ၼင်ႈၵႂႃႇႁိုင်ယဝ်ႉၵေႃႈ မၼ်းပေႃးႁိုင်ယဝ်ႉၼႆ မၼ်းၸဝ်ႈၼင်ႈလႆႈတြႃး မၼ်းၵိၼ်ၶဝ်ႈ ၵိၼ်ၼမ်ႉ ပေႃးတွင်ႉမႆႈၼႆၵေႃႈ သုတ်ႇလူမ်းဢဝ်ၵူၺ်းၼႃႇ၊ မၼ်းသုတ်ႇလူမ်းဢဝ်ၵူၺ်း၊ သုတ်ႇလူမ်းႁႂ်ႈယူႇလႆႈၵူၺ်းၼႃႇ။ ၸဝ်ႈပႃးၼႆႉ ဢၼ်တီႈဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၼႃႇ ပေႃးၽႂ်ၶႂ်ႈ ပေႃးယူႇၼႂ်းမိူင်းထႆးၼႆႉ ပေႃးၽႂ်ၶႂ်ႈတူၺ်းပိုၼ်းၵေႃႈ ၶဝ်ႈၵႂႃႇၼႂ်းယူႇထုပ်ႉၼႃႇ၊ ၶဝ်ႈၼႂ်းယူႇထုပ်ႉဝႃႈ တႅမ်ႈဝႃႈ လွင်ႈ ထၢဝ်ႉဝဵတ်ႉသုဝၼ်ႇၼႆႉ လႆႈထွမ်ႇ တေလႆႈထွမ်ႇၵူႈၵေႃႉ တေလႆႈႁူႉၵူႈၵေႃႉ ပေႃးႁူႉၵႂၢမ်းထႆးၼႆႉၼႃႇ။ ပေႃးဢမ်ႇႁူႉၵႂၢမ်းထႆးၵေႃႈ ဢၼ် ၵေႃႈလႆႈထွမ်ႇလုင်းသြႃႇလၢတ်ႈၼႆႉ မၼ်းၵေႃႈမိူၼ်ၵၼ်ၼႆႉၵေႃႈၼႃႇ။ တႄႇပေႃးပိူၼ်ႈ ဢၼ်ပိူၼ်ႈႁူႉၼမ်လိူဝ်လုင်းသြႃႇလၢတ်ႈၼႆႉ တေၶႅမ်ႉလိူဝ်ၼႆႉ လုင်းသြႃႇၵေႃႈလႆႈထွမ်ႇမႃး ၶိုၼ်းမႃးၶႆႈၼႆၵူၺ်း။ မၢင်ၵေႃႉၼႆႉ ပိူၼ်ႈႁဵၼ်းမႃးသုင် ပိူၼ်ႈမေႃလၢတ်ႈၼႃႇ ပိူၼ်ႈမေႃလၢတ်ႈ ပိူၼ်ႈမေႃၶႆႈ။ ႁဝ်းၶႃႈၼႆႉ ႁူႉဢိတ်းၵၼ်ၼႃႇ၊ တၢင်းႁူႉႁဝ်းဢိတ်းၵၼ်၊ ႁဝ်းတၢင်းႁူႉႁဝ်းဢမ်ႇၼမ်ပဵင်းပိူၼ်ႈ၊ ပိူၼ်ႈၼႆႉ ပိူၼ်ႈတၢင်းႁူႉၼမ်ၼႃႇ၊ ပိူၼ်ႈတေၶႂ်ႈလႆႈ ပိူၼ်ႈတေၶႂ်ႈလွင်ႈမၼ်းၼမ်လိူဝ်ၼႆႉတႄႉတႄႉၼႃႇ။ လုင်းသြႃႇတွင်းလီလီတႄႉ တွင်းဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မီးၶုၼ်ႁေႃၶမ်း ၸႂ်ႉၼၢင်းယိင်းၵေႃႉၵႂႃႇလူႇသင်ႇၵၢၼ်း 1000 ၸုမ်ႇ။ မၼ်းၼၢင်းၵေႃႈဝႃႈ ဢူဝ်း သင်ႇၵၢၼ်း 1000 ၸုမ်ႇၼႆႉ တေၵႂႃႇဢဝ်ၵႃႈလႂ်၊ တေၵႂႃႇၸၢင်ႈပိူၼ်ႈတေႃႉၵေႃႈ ဢမ်ႇတေႃႇတေႃႇယဝ်ႉလႆႈ၊ တေၵႂႃႇသိုဝ်ႉၵႃႈလႂ် သင်ႇၵၢၼ်းတင်း 1000 ၸုမ်ႇၼႆႉ။ ၵမ်းၼႆႉ မၼ်းၸဝ်ႈၸင်ႇဢဝ်မေႃႈယႃၶဝ်ႈတႅၵ်ႇ တိူင်ႇၶုၼ်ၽီၶုၼ်သၢင်၊ ၸဝ်ႈလီၽီမျၢတ်ႈဢိူၺ်း ၶႃႈ မႃးၸွႆႈၶႃႈသေၵမ်းၶႃႈ၊ ပေႃးၶႃႈဢမ်ႇလႆႈလူႇတႄႉ ၶုၼ်ႁေႃၶမ်းတေပၼ်တၢမ်ႇၶႃႈ၊ ႁႂ်ႈၶႃႈလႆႈလူႇသေၵမ်းၶႃႈ၊ ၶုၼ်ႁေႃၶမ်းႁႂ်ႈၶႃႈလူႇသင်ႇၵၢၼ်း 1000 ၸုမ်ႇ၊ ၶႃႈတေၵႂႃႇသိုဝ်ႉၵႃႈလႂ်၊ 1000 ၸုမ်ႇၼႆႉ ႁႃယၢပ်ႇၼႃႇ၊ တေၵႂႃႇၸၢင်ႈပိူၼ်ႈတေႃႉၵေႃႈ မၼ်းယဝ်ႉလႆႈ တေႃႉၼိုင်ႈၸုမ်ႇၵေႃႈ ၼၼ်ႉယဝ်ႉၼႃႇ ၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈတေႃႉၼႃႇ သင်ႇၵၢၼ်းၼႆႉ။ ၵမ်းၼႆႉ တိူင်ႇၽႃႉဝၢၼ်ႈၽီ ဢဝ်ၵွၵ်းမေႃႈၶဝ်ႈတႅၵ်ႇ ႁႂ်ႈၼင်ႈတြႃး ၼင်ႈသမႃႇထိ ၼင်ႈတြႃး။ တိူင်ႇၽႃႉဝၢၼ်ႈၽီ ၸဝ်ႈလီၽီမျၢတ်ႈၵေႃႈ မႃးၸွႆႈၼႆႉ၊ ၸဝ်ႈပႃႈၼႆႉ မႃးၸွႆႈ၊ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ မႃးၸွႆႈ မႃးၼင်ႈ။ ပေႃးမၼ်းၸဝ်ႈမႃးၸွႆႈၵေႃႈ မႃးၼင်ႈ ယႃႇပေထူၺ်ႈၸႂ်လူင်ဢႃႈ၊ မႃးၼင်ႈ ယႃႇပေၼၵ်းၸႂ် ယႃႇပေတုၵ်ႉၸႂ်ၼႃႇ၊ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်မူၼ်ႈမူၼ်ႈ ဝႆႉၸႂ်သိူဝ်းသိူဝ်း ဝႆႉၸႂ်လီလီ။ ပေႃးထိုင်ဝၼ်းလူႇမႃး မႂ်းတေလႆႈလူႇၵူၺ်းၼႃႇ။ ၶုၼ်ၽီၼၼ်ႉ လၢတ်ႈဝႃႈ ပေႃးမႂ်းၵႂႃႇၼႆ ဢဝ်ၽႅၼ်ႇပၢႆႉၶေႃးမႂ်းၼၼ်ႉ ပၢႆႉၵႂႃႇပႃးၼႃႇ။ တႄႇဝႃႈ ၼၢင်းယိင်းၼႆႉ ပေႃးၶဝ်ႁဵတ်းႁၢင်ႈႁဵတ်းၽၢင်ၼႆ ၶဝ်မီးၽႅၼ်ႇဢၼ်ပၢႆႉတီႈႁူဝ်ဝႃႈၼႆႉ ပၢႆႉၶိုၼ်ႈႁႂ်ႈၼႆႉ ၵူၼ်းယိင်းၶဝ်ၵေႃႈမီးယူႇၼၼ်ႉ ၽႅၼ်ႇပၢႆႉၶေႃးၶဝ်။ ဢၼ်ပေႃးထိုင်ဝၼ်းတီႈၵႂႃႇလူႇသင်ႇၵၢၼ်းၵေႃႈ ဢဝ်ၽႅၼ်ႇပၢႆႉၶေႃးပၢႆႉၵႂႃႇၸွမ်း။ ၶုၼ်ၽီလၢတ်ႈဝႃႈ ပေႃးတေလူႇသင်ႇၵၢၼ်းၵေႃႈ တိူင်ႇႁႃ ၵုင်ႇၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ႁွတ်ႈၽႅၼ်ႇၼၼ်ႉ။ ပေႃးႁွတ်ႈႁႂ်ႈၼႆၵေႃႈ ပေႃးဢဝ်ဝၢင်းႁႂ်ႈၼႆၵေႃႈ ပဵၼ်သင်ႇၵၢၼ်းၼိုင်ႈၸုမ်ႇတႄႉ။ ပေႃးႁွတ်ႈႁႂ်ႈၼႆ ဢဝ်ဝၢင်းႁႂ်ႈၼႆၵေႃႈ ပဵၼ်သင်ႇၵၢၼ်းၼိုင်ႈၸုမ်ႇတႄႉ။ ပေႃးသင်ႇၵၢၼ်း ပေႃးဝၢင်းႁွတ်ႈၼိုင်ႈၵမ်း ဢဝ်ၵၢပ်ႈလူႇမုၼ်ၸဝ်ႈမုၼ်ၸၢင်းၶဝ် ၼိုင်ႈၸုမ်ႇၼႆၵေႃႈ ႁွတ်ႈႁႂ်ႈၵၢပ်ႈမုၼ်ၸဝ်ႈ ရႁၢၼ်းၸဝ်ႈၶဝ် သမ်ႉႁွတ်ႈႁႂ်ႈၵၢပ်ႈ ၸေးတင်း 1000 ၸုမ်ႇၼႃႇ ရႁၢၼ်း 1000 ပႃးၼႆႉ လႆႈလူႇၵူႈပႃး။ ၸင်ႇဝႃႈ ၼၢင်းယိင်းၶဝ်ၼႆႉ ပေႃးၶဝ်ႁဵတ်းႁၢင်ႈၼႆ ၶဝ်ဢဝ်ၽႅၼ်ႇယၢဝ်းယၢဝ်းမႃးပၢႆႉၶေႃးၶဝ်ဝႆႉၼၼ်ႉ ၼၼ်ႉၼႃႇ လႆႈမႃးၸွမ်းၸဝ်ႈပႃႈငိုၼ်းပႃႈၶမ်းၼႆႉၼၼ်ႉ ၽႅၼ်ႇပၢႆႉၶေႃးမႄႈယိင်းၼၼ်ႉ။ ၼၢင်းယိင်းၼႆႉ မၢင်ၵေႃႉၼႆႉ ၶဝ်ပဵၼ်ၵူၼ်းလီၼႃႇ ပဵၼ်မႄႈၶွင်ၵူၼ်းႁဝ်းၼႃႇ ၼႃႇ ပဵၼ်မႄႈၶွင်ႁဝ်း။ ၼၢင်းယိင်းၼႆႉ မျၢတ်ႈၼႃႇ ၼၢင်းယိင်းၼႆႉ မျၢတ်ႈၼႃႇ။ ၸင်ႇဝႃႈ ပိူၼ်ႈဝႃႈ ၼၢင်းယိင်းၶဝ်ၵေႃႈဝႃႈ ယႃႇပေလႃႇၵူၼ်းယိင်း ယႃႇပေပေႉၵိၼ်ၵူၼ်းယိင်း။ မႄႈသူၵေႃႈပဵၼ်ၵူၼ်းယိင်း ပေႃးဢမ်ႇမီးၵူၼ်းယိင်း သူဢမ်ႇၸၢင်ႈလုၵ်ႉၵႃႈလႂ်မႃး ၼႆၸႃႉႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ၼၢင်းယိင်းၼႆႉ ၵုင်ႇယႂ်ႇၼႃႇ ပဵၼ်မႄႈၼႃႇ ၵုင်ႇယႂ်ႇၼႃႇ မႄႈၸဝ်ႈၵျေးၸူးၼႃႇ ပေႃးဝႃႈ ၵုင်ႇပေႃႈၵုင်ႇမႄႈၼႃႇ မႄႈၼႆႉ ၵျေးၸူးယႂ်ႇၼႃႇ ၼႃႇ။ ပေႃးဝႃႈ ၼၼ်ႉၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၶုၼ်ၽီယင်းမႃးၸွႆႈၼၢင်းယိင်းၼႃႇ။ ၼၢင်းယိင်းၼႆႉ မၼ်းတုၵ်ႉၸႂ် မၼ်းဝူၼ်ႉဝႃႈ ၶႃႈတေႁိုဝ်လႆႈလူႇ တိူင်ႇႁႃၸဝ်ႈလီၽီမျၢတ်ႈ တိူင်ႇႁႃၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈလီၽီမျၢတ်ႈ ပေႃးမီးတီႈလႂ်ၵေႃႈ ယိၼ်းတီႈလႂ်ၵေႃႈ ႁႂ်ႈမႃးၸွႆႈၶႃႈသေၵမ်း ႁႂ်ႈၶႃႈလႆႈလူႇသင်ႇၵၢၼ်း 1000 ၸုမ်ႇၼႆၶႃႈ။ ပေႃးၶႃႈဢမ်ႇလႆႈလူႇလႆႈ ၶုၼ်ႁေႃၶမ်းတေဢဝ်တၢင်းၽိတ်းၶႃႈဢေႃႈၼႆ။ မၼ်းၵေႃႈတိူင်ႇၽႃႉဝၢၼ်ႈၽီၼၼ်ႉၼႃႇ ၸဝ်ႈလီၽီမျၢတ်ႈၶဝ်ၵေႃႈ ၸင်ႇၵွႆႈလုၵ်ႉမိူင်းၽီႁေ လူင်းမႃးၸွႆႈမၼ်းၼၢင်းၼႃႇ။ ပေႃႈသြႃႇယူႇၵဵင်းမႆႇၶႃႈဢေႃႈ၊ ပေႃႈသြႃႇယူႇၵဵင်းမႆႇၶႃႈ။ ပေႃးၵႂႃႇလႄႇၵဵင်းမႆႇ တေမိူဝ်းသိုဝ်ႉပပ်ႉၶႃႈ။ ဢေႃႈၶႃႈ မႃးသိုဝ်ႉၶႃႈ။ မႂ်ႇသုင်ၵၢင်ၶမ်ႈၶႃႈၼေႃႈ။ ၸႂ်ႈယဝ်ႉၶႃႈ ပေႃႈသြႃႇၶႃႈ ၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၼမ်ၼမ်ၶႃႈ။ လုင်းသြႃႇ ၵႆႉၵႆႉဢွၵ်ႇမႃးလၢတ်ႈၸိူင်ႉၼႆၼႆႉ ၸဝ်ႈသြႃႇလူင်တီႈမိူင်းတႆး သိုပ်ႇၽူင်းမႃးၵၢင်ၶိုၼ်း လုင်းသြႃႇသမ်ႉဢမ်ႇႁူႉ လုင်းသြႃႇဝႃႈ ႁႄႇလူဝ်ႇ ႁႄႇလူဝ်ႇ ပဵၼ်ၽႂ် ပဵၼ်ၽႂ်ၼႆ။ ၵမ်းၼႆႉ ၸဝ်ႈၸင်ႇလၢတ်ႈဝႃႈ ႁဝ်းပဵၼ်ၸဝ်ႈၼႆႉ ၸဝ်ႈၼႆႉ ႁဝ်းလုၵ်ႉမိူင်းတႆး လုၵ်ႉမိူင်းတႆး သိုပ်ႇၽူင်းႁႃတၵႃႇမိူင်းလီ တၵႃႇမိူင်းလီလၢတ်ႈၼႆႉ ႁဝ်းၸဝ်ႈၵေႃႈထွမ်ႇ မၢင်ပွၵ်ႈႁဝ်းဢမ်ႇလႆႈထွမ်ႇ ႁဝ်းဢမ်ႇတၼ်း ႁဝ်းၶိုၼ်းမႃးတူၺ်းတၢင်းလင်ၶိုၼ်း ဢၼ်တူၺ်းယွၼ်ႉလင်ၶိုၼ်း ဢႃႈ။ မၼ်းမီးဢၵျူဝ်း တၵႃႇဢွၵ်ႇမႃးလၢတ်ႈတိၵ်းတိၵ်းၼႆဝႃႈၼႃႇ။ ၶုၼ်မိူင်းလီၵေႃႈ ၸူမ်းဝႃႈၸူမ်းဢႃႈၼႃႇ။ ၸဝ်ႈသြႃႇၶဝ် ထူဝ်းသိုပ်ႇၽူင်းမႃးႁႃ ဝႃႈမီးလၢတ်ႈတိၵ်းတိၵ်း မီးၽွၼ်းလီ။ မိူၼ်ၸိူင်ႉၼင်ႇ လၢတ်ႈလွင်ႈမၢႆၽူင်းၼႆႉၼေႃႈ။ မၢႆၽူင်းၼႆႉ ပေႃးဢမ်ႇႁူႉၼႆ မၼ်းပဵၼ်တႄႉၶႃႈ ၼႃႇ မၼ်းပဵၼ်တႄႉၶႃႈ။ မီးမႄႈပႃႈၵေႃႉ လုၵ်ႈသိုဝ်ႉပၼ် မၢႆၽူင်းၼႆႉမီး 707 ဝႃႈ 707။ မႄႈပႃႈၼႆႉ ပဵၼ်ၵူၼ်းၵျိူၵ်ႈၼင်ႈတြႃးၼႃႇ ၵျိူၵ်ႈၼင်ႈတြႃး ၵျိူၵ်ႈၼင်ႈသမႃႇထိ။ ပေႃးဝႆႈၽြႃးယဝ်ႉၼႆၵေႃႈ ၼင်ႈတြႃးၼႆႉ 1 ၸူဝ်ႈမူင်းဝႃႈ ၵူႈပွၵ်ႈၼႆႉ ၼင်ႈ 1 ၸူဝ်ႈမူင်း။ ၵမ်းၼႆႉ တင်ႈတႄႇလုၵ်ႈလၢၼ်သိုဝ်ႉပၼ်မၢႆၽူင်း 707 ၼႆႉၼႃႇ မၼ်းၼင်ႈဢမ်ႇလႆႈ။ မၼ်းဝႃႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၶိုၼ်ႈၶိုၼ်ႈၶႅင်ၶႅင် ဢူဝ်းလူဝ်း ၶႃၼႆႉ ၶဵင်ႇတိုင်ႉတိုင်ႉ ပေႃးတၼ်းတေၶၢတ်ႇ ၼႆဝႃႈ။ ၵမ်းၼႆႉ ၽူႈယိင်းလုင်းသြႃႇဝႃႈ ပေႃးၽႂ်မီး 70 ၼႆၼႃႇ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပေႃးၸႂ်ႉႁိုင်ဢႃႈ ပဵၼ်တၢႆၽၢၵ်ႇၼႃႇ။ မၼ်းမႅၼ်ႈဝႃႈမႅၼ်ႈဢႃႈ ၼႆဝႃႈ။ မၼ်းထူဝ်းမႃးဢုပ်ႇ မၼ်းယူႇမိူင်းတႆးၵေႃႈ ၼၼ်ႉၵေႃႈ မၼ်းထူဝ်းမႃးဢုပ်ႇဝႃႈ မၼ်းမႅၼ်ႈတႄႉမႅၼ်ႈဝႃႈၼႆ။ ၵူႈပွၵ်ႈၼႆႉ မၼ်းပဵၼ်ဝႃႈ ၵူႈပွၵ်ႈၼႆႉ ၼင်ႈ 1 ၸူဝ်ႈမူင်း 1 ၸူဝ်ႈမူင်းဝႃႈ ၼင်ႈတြႃးၼႆႉ ၼင်ႈသမႃႇထိၼႆႉ။ ၽိူဝ်ႇဝႃႈ လုၵ်ႈသိုဝ်ႉပၼ် 707 ၼႆႉ မၼ်းၵေႃႈၸႂ်ႉမႃးႁိုင်ၵႂႃႇၼႃႇ ထွမ်ႇလၢတ်ႈၼႆႉၼႃႇ မၼ်းၶဝ်ႈတၢင်းပီပၢႆဢၼ်ၵေႃႈယဝ်ႉ။ မၼ်းၵေႃႈဝႃႈ ၼင်ႈဢမ်ႇလႆႈ လုင်းသြႃႇ ၼင်ႈလႆႈႁေ 20 မိၼိတ်ႉ မၼ်းၵေႃႈၵႄႈၼႃႇ ၼႆဝႃႈ။ မၼ်းၼင်ႈလႆႈၸိုင် ၵူႈပွၵ်ႈ ၼႆဝႃႈ။ မၼ်းမႅၼ်ႈဝႃႈမႅၼ်ႈၼႃႇ လုင်းသြႃႇ ဢၼ်လုင်းသြႃႇဝႃႈ 707 ၼၼ်ႉ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၶိုၼ်ႈၶိုၼ်ႈၶႅင်ၶႅင် ၼဵတ်းၼဵတ်းၼႃၼႃၼႆႉ ပေႃးၵၢင်ၶမ်ႈၼႆႉ လႆႈၸႂ်ႉလွၼ်ႉၼႆႉ ယဵပ်ႇပၼ်ၶႃႈ ၼႆဝႃႈ။ ပေႃးဢမ်ႇယဵပ်ႇၼႆ လႆႈၼွၼ်းလပ်း ၼႆဝႃႈ။ ပဵၼ်ၸိူင်ႉၼၼ်ၼႃႇ 707 ၼႆႉ ယႃႇပေၸႂ်ႉၼႃႇ။ ဢၼ်တီႈယႃႇပေၸႂ်ႉၼႆႉၼႃႇ 1221 ဢၼ်ၼႆႉ တၢင်းႁၵ်ႉဢမ်ႇလီၼႃႇ။ 1221 တၢင်းႁၵ်ႉဢမ်ႇလီ။ 1221 ၼႆႉ ပိူၼ်ႈႁၵ်ႉႁဝ်းၼႃႇ။ ပေႃးႁဝ်းယူႇၵႃႈလႂ်ၵေႃႈ ပိူၼ်ႈႁၵ်ႉႁဝ်း။ ၵမ်းၼႆႉ 1331 ဢၼ်ၼႆႉၵေႃႈ ၸႂ်ၵျၢမ်းၼႃႇ ၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇၼေႃႈ တေႃးသယႂ်ႇ ၸႂ်ၵျၢမ်းၼႃႇ 1331 ၼႆႉ။ ပေႃးႁေႃႈၵႃးၵေႃႈ ႁေႃႈၸရိူဝ်ႇၸရၢၼ်ႇၼႃႇ ႁေႃႈလီလီၼႃႇ။ ပေႃးလၢတ်ႈၵႂၢမ်းၵေႃႈ မၼ်းလၢတ်ႈလီၼႃႇ။ ပေႃးမီး 1331 ၼႆ မၼ်းလီ။ ၵမ်းၼႆႉသမ်ႉ 1881 ဢၼ်ၼႆႉၵေႃႈ ဢမ်ႇလီၼႃႇ။ ပိူၼ်ႈၸႂ်ႉ 1881 ၼႆႉ တုၵ်ႉၶ ၺႃးပႅတ်ႉ ၺႃးလႅၼ် ၺႃးပိူၼ်ႈၼႄး။ ႁဝ်းဢမ်ႇလႆႈလၵ်ႉၵေႃႈ ပိူၼ်ႈဝႃႈႁဝ်းလၵ်ႉ၊ ႁဝ်းဢမ်ႇလႆႈၽိတ်းၵေႃႈ ပိူၼ်ႈဝႃႈႁဝ်းၽိတ်း၊ ႁဝ်းဢမ်ႇလႆႈႁဵတ်းၵေႃႈ ပိူၼ်ႈဝႃႈႁဝ်းႁဵတ်းၼႃႇ။ ၺႃးပႅတ်ႉ ၺႃးလႅၼ်ၼႃႇ၊ ၺႃးပႅတ်ႉ ၺႃးလႅၼ်ၼႃႇ 1881။ ၵမ်းၼႆႉ 6776 ဢၼ်ၼႆႉၵေႃႈ လီၵူဝ်။ 6776 ၼႆႉ မူၺ်ႉလူင်ဢႃႈ။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းပဵၼ်ၵေႃႈပဵၼ်ၼႃႇ။ ႁဵတ်းၵၢၼ်မၢၵ်ႈမီးၵေႃႈ ပေႃးၶိုၼ်ႈမႃး ၶိုၼ်းပင်းၶိုၼ်းၼၼ်ႉၼႃႇ။ ပဵၼ်တၢင်းႁၵ်ႉၼႆၵေႃႈ ပေႃးဢဝ်ၵၼ်ၼႃႇ ဢမ်ႇတၼ်းႁိုင် လႆႈၽၢတ်ႇၵၼ် လႆႈယူႇၵေႃႉတီႈၼႆႉ 6776 ၼႆႉ မၼ်းလီ။ ၵမ်းၼႆႉသမ်ႉ 3773 ၼႃႇ ဢၼ်ၼႆႉၵေႃႈ ယႃႇပေၸႂ်ႉ။ ၸၢင်ႈၺႃးၵႃးၽႃႇ လူတ်ႉၽႃႇၼႃႇ ၵႃးၽႃႇ လူတ်ႉၽႃႇ မၢင်ပွၵ်ႈၵေႃႈ ၼမ်ႉမႆႈ၊ မၢင်ၵေႃႉၵေႃႈ ၾႆးမႆႈ။ ယဝ်ႉၵေႃႈ ႁဵတ်းၵၢၼ်တီႈလႂ် ပိူၼ်ႈႁၵ်ႉ ပိူၼ်ႈဢဵတ်းလူၼႃႇ၊ ႁဵတ်းၵၢၼ်ႁိူဝ်ႉၵေႃႈ ပိူၼ်ႈဢဵတ်းလူၼႃႇ 3773 ၼႆႉၼႃႇ။ ယဝ်ႉၵေႃႈ ၸၢင်ႈၺႃးၵႃးၽႃႇ လူတ်ႉၽႃႇ။ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶဝ်ဢဝ်မိတ်ႈၽႃႇ၊ သြႃႇမႃႉၶဝ်ဢဝ်မိတ်ႈၽႃႇၼႃႇ။ ၺႃးၽေးၼႃႇ 3773 ၼႆႉ ၽေးၼမ်ၼႃႇၼေႃႈ ၼႃႇ။ ပေႃးႁဝ်းဝႃႈ ဢၼ်ၸိူဝ်းတၢင်ႇတၢင်ႇမဵဝ်းတႄႉ မီးယူႇၽေး တႄႇဝႃႈ မၼ်းလၢတ်ႈသဵင်ႈလႄႈၵေႃႈ ပေႃးသူၸဝ်ႈၶႂ်ႈႁူႉၸိူင်ႉႁိုဝ်ၵေႃႈ ထူဝ်းမႃးထၢမ်ၼႃႇ သိုပ်ႇမႃးထၢမ် လႄႈၵေႃႈ တႅမ်ႈမႃးထၢမ်ၵေႃႈလႆႈၼေႃႈ။ ပေႃးတႅမ်ႈမႃးထၢမ် ၸွင်ႇလီၼႆ လုင်းသြႃႇႁဝ်းတေၸႂ်ႉၼႆ ၸိူင်ႉၼႆ ၸိူင်ႉၼႆ ၸွင်ႇလီၼႆ လုင်းသြႃႇၵေႃႈ တေတွပ်ႇပၼ်သူၸဝ်ႈ ႁႂ်ႈသူၸဝ်ႈလႆႈၸႂ်ႉဢၼ်လီလီမၼ်းၼႃႇ။ ၵႂႃႇသိုဝ်ႉမိူင်းလႂ်ၵေႃႈလႆႈ၊ ပေႃးယူႇမိူင်းတႆးၵေႃႈ ၵႂႃႇသိုဝ်ႉတွင်ႇၵျီး၊ ၵႂႃႇသိုဝ်ႉယၢင်ႇၵုင်ႇပုၼ်ႉၼႃႇ၊ ၵႂႃႇသိုဝ်ႉဢၼ်တီႈမိူင်းလူင်ပုၼ်ႉၼႃႇ၊ ၵႂႃႇသိုဝ်ႉႁႂ်ႈမႃးၸႂ်ႉၵၼ်ၼႃႇ။ ပေႃးႁဝ်းယူႇ ပေႃးႁဝ်းသိုဝ်ႉၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ႁဝ်းၵေႃႈလႆႈဢၼ်ထမ်ႇမတႃႇၵူၺ်းၼႃႇ။ ႁဝ်းထမ်ႇမတႃႇၼႆႉ ပိူၼ်ႈၶဝ်ၵႃႉမႃးၼႃႇ၊ ၵူၼ်းၵႃႉလူဝ်ႇလႆႈဢမျၢတ်ႈၼေႃႈ၊ ပိူၼ်ႈၵႃႉဢၼ်ပေႃးပေႃးမႃးၵူၺ်း။ ပေႃးႁဝ်းယူႇမိူင်းထႆးၼႆႉၵေႃႈ ၵႂႃႇသိုဝ်ႉၵဵင်းမႆႇ သိုဝ်ႉၵုင်းထဵပ်ႈ သိုဝ်ႉၼႂ်းမိူင်းလူင်။ ပေႃးႁဝ်းသိုဝ်ႉၸွမ်းဝၢၼ်ႈၼွၵ်ႈၼႆႉၼႆႉ မၼ်းလႃႈလီၺႃးဢၼ်လီၼႃႇ။ ဢၼ်ပိူၼ်ႈၵႃႉၶၢႆမႃး ပိူၼ်ႈၵႃႉဢၼ်ပေႃးပေႃးမႃးၶၢႆ၊ ပိူၼ်ႈၵေႃႈလူဝ်ႇလႆႈဢမျၢတ်ႈပိူၼ်ႈၼႃႇၼေႃႈ။ ဢၼ်ၵၢင်ပိူၼ်ႈၵေႃႈ ဢမ်ႇသိုဝ်ႉမႃးၶၢႆ။ ပိူၼ်ႈဝႃႈ ဢၼ်ၵၢင်ၼႆႉ ၶၢႆယၢပ်ႇၼႃႇ၊ ၼၼ်ႉမီးၵူၼ်းသိုဝ်ႉၼႃႇ၊ သိုဝ်ႉမိူၼ်ပေႃးပေႃးၼႆႉၼႃႇ၊ သိုဝ်ႉပေႃးပေႃးမႃးၶၢႆ၊ သိုဝ်ႉမႃး 20 ဝၢတ်ႇ မႃးၶၢႆ 50 ၼႃႇ။ ၵူၼ်းၵႃႉလူဝ်ႇလႆႈမျၢတ်ႈၼႃႇ။ ၵႃႉၵိူဝ်းတွၼ်း ၼွၼ်းၵိူဝ်းဢုၼ်ႇ ပိူၼ်ႈဝႃႈၼၼ်ၼႃႇ။ ၵူၼ်းၵႃႉၵေႃႈ လူဝ်ႇလႆႈမျၢတ်ႈၼႃႇ။ ပေႃးသူၸဝ်ႈၶႂ်ႈလႆႈဢၼ်လီ သူၸဝ်ႈတွင်ႈၶဝ်ႈၼႂ်းမိူင်းလူင်။ ပေႃးၶဝ်ႈၼႂ်းမိူင်းလူင်ၼႆႉ မီးၵူႈတီႈဢႃႉ၊ ၵဵင်းမႆႇၵေႃႈမီးၼႃႇ။ တီႈလုင်းသႃႇၵေႃႈမီး လုင်းသႃႇၵေႃႈၶၢႆ လုင်းသႃႇၶၢႆမၢႆၽူင်းၼႆႉ ၶၢႆၵူႈဝၼ်းဢႃႉၼေႃႈ။ သူင်ႇၵေႃႈသူင်ႇထိုင်တီႈၵေႃႈလႆႈ သူၸဝ်ႈယူႇၵေႃႈလႆႈၵေႃႈသူင်ႇဢႃႉၼႃႇ သူင်ႇပၼ်မၢႆၽူင်းသူၸဝ်ႈ ၶႂ်ႈလႆႈ ႁႂ်ႈမႅၼ်ႈၸွမ်းလုၵ်ႈဝၼ်းသူၸဝ်ႈၵေႃႈလႆႈၼႃႇ။ ၵူၼ်းဝၼ်းတိတ်ႉၸႂ်ႉ ၵူၼ်းဝၼ်းတိတ်ႉၸႂ်ႉ 51 59 ၼႃႇ ၵူၼ်းဝၼ်းတိတ်ႉ 51 59 ၵူၼ်းဝၼ်းၸၼ် 42 4 65 ၼႃႇ ၵူၼ်းဝၼ်းဢင်းၵၢၼ်း 63 54 မီးပဵၼ်ဝၼ်း ပဵၼ်ဝၼ်းၼၼ်ႉၵႂႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈတေၼပ်ႉတူဝ်ႁဝ်း ၸူၵ်ႈလၢပ်ႈႁဝ်း သုၵ်ႉ ပၢႆးယူႇလီႁဝ်းၼႃႇ တူဝ်ႁဝ်း ရႃႇၸၸူၵ်ႈ သုၶ ၼီႈသိၼ်ၼႃႇ ၸွင်ႇမီးၼီႈၼႆႉ ပေႃးၸႂ်ႉတွင်ႈပဵၼ်ၼီႈၼႆႉ ၼီႈသိၼ်ၼႃႇ ၸွင်ႇမီးငိုၼ်းၼႆႉ ၼႆၼႃႇ တၢင်းႁၵ်ႉၼႃႇ ၸွင်ႇမီးတၢင်းႁၵ်ႉၼႃႇ ၸွင်ႇမေႃလၢတ်ႈမေႃၸႃၼႆႉ ၼႆၼႃႇ တွင်ႈမီးငိုၼ်းၼႆႉ တွင်ႈမီးငိုၼ်းမီးၶမ်းၼႆႉ တွင်ႈမီးလၢပ်ႈၼႆႉ ၸိူင်ႉၼႆ ၶဝ်တူၺ်းၼႃႇ ပဵၼ်ၵူၼ်းထႆးၼႃႇ။ ၵႂၢမ်းထႆးၼႆႉ ပိူၼ်ႈၼပ်ႉထႅင်ႈမဵဝ်း။ ပီႈၼွင်ႉတႆးႁဝ်းၵေႃႈ လႆႈမႃးပိုင်ႈႁူမ်ႈပိုင်ႈၽွႆးမိူင်းထႆး လႆႈမႃးယူႇမႃးသဝ်းမိူင်းထႆးၵေႃႈ ႁဝ်းၶႃႈၵေႃႈမိူၼ်ၵၼ်ၼႃႇ လႆႈမႃးယူႇႁူမ်ႈငဝ်း မုၼ်ယႂ်ႇၶုၼ်ႁေႃၶမ်းမိူင်းထႆး ႁႂ်ႈလႆႈပိုင်ႈႁူမ်ႈပိုင်ႈငဝ်း ႁူမ်ႈမႆႉၺွင်ႇငိုၼ်း ႁူမ်ႈမႆႉၺွင်ႇၶမ်းၼေႃႈ ႁူမ်ႈငဝ်းၵတ်းယဵၼ်မိူင်းထႆးၼႆႉ ပၼ်ႁဝ်းလႆႈလၵ်းလႅမ် ပၼ်ႁဝ်းလႆႈမီးတၢင်းႁူႉၼႃႇ ႁဝ်းၶႃႈလႆႈမႃးမီးတၢင်းႁူႉ လႆႈယူႇလႆႈသဝ်းၵေႃႈ ၶွပ်ႈၶုၼ်းၼမ်ၼမ်ၼႃႇ ၶွပ်ႈၶုၼ်းမိူင်းထႆး ၶွပ်ႈၶုၼ်းပီႈၼွင်ႉထႆး ၶွပ်ႈၶုၼ်းမိူင်းထႆး ပီႈၼွင်ႉၸၢဝ်းၶိူဝ်းၼႂ်းမိူင်းထႆးၶဝ်ၼႆႉ ၶဝ်ၸႂ်လီၼႃႇ ၶွပ်ႈၶုၼ်းၵူႈၵေႃႉၵူႈၵူၼ်း ႁဝ်းၶႃႈမႃးယူႇႁူမ်ႈၶဝ်ၼႆႉၵေႃႈ လႆႈႁႃၵိၼ်ႁႃယမ်ႉ လႆႈတၢင်းႁူႉလႆႈပိင်ႇၺႃႇၼႃႇ လုင်းသႃႇၵေႃႈမႃး လႆႈတၢင်းႁူႉမိူင်းၼႆႉၵေႃႈ ၶိုၼ်းမႃးႁဵၼ်းမိူင်းၵွၵ်ႇယဝ်ႉၵေႃႈ ၶိုၼ်းမႃးလၢတ်ႈၼႄပီႈၼွင်ႉတႆးႁဝ်းၼႃႇ။ လုင်းသႃႇၵေႃႈႁဵၼ်းမႃးလၢႆပီယဝ်ႉၼႃႇ။ ႁဵၼ်းမႃးႁေၵေႃႈ မိူဝ်ႈၼႆႉ ဢွၵ်ႇလၢႆးၵၢၼ်ဝိတ်ႉထယု ၵမ်းပိူၼ်ႈႁွင်ႉၵႂႃႇတီႈ ၵမ်းပိူၼ်ႈႁွင်ႉၵႂႃႇတီႈ ၵႂႃႇဢွၵ်ႇ ႁဝ်းလႆႈဝႂ်ႁဵၼ်းမႃး ႁဝ်းႁဵၼ်းဢွင်ႇမႃးၼႃႇၼေႃႈ။ ပိူၼ်ႈႁွင်ႉၵႂႃႇဢွၵ်ႇလၢႆးၵၢၼ်တီႈ ႁဝ်းၵေႃႈၵႂႃႇဢွၵ်ႇ ဝိတ်ႉထယုၶျုမ်းၶျူၼ်း ၸွမ်းပွၵ်ႉၸွမ်းဝၢၼ်ႈတီႈ မိူဝ်ႈၵူႈပွၵ်ႈသမ်ႉ လုင်းသႃႇပဵၼ်ၵူၼ်းၶီႈဢၢႆၼႃႇ ဢၢႆၼႃႇ မၼ်းပေႃးႁတ်းလၢတ်ႈ ပေႃးပိူၼ်ႈထၢမ်ၵေႃႈလၢတ်ႈ ပေႃးပိူၼ်ႈထၢမ်ၵေႃႈဢမ်ႇလၢတ်ႈ မိူဝ်ႈၵူႈပွၵ်ႈမၼ်းပဵၼ်ၵူၼ်းၶီႈဢၢႆ ဢၢႆၼႃႇ။ မၢႆၽူင်းၵူႈပွၵ်ႈၵေႃႈၸႂ်ႉ မီးႁႃႈလၢႆလၢႆၵူၺ်းၼႃႇ ဢမ်ႇႁူႉၸၵ်းမဵဝ်းၼႆၼေႃႈ မီးႁႃႈလၢႆလၢႆၵူၺ်း ႁႃႈတႄႉၼမ်ၼႃႇ ၼႃႇ ႁႃႈၼႆႉ ပွင်ႇဝႃႈၸႂ်လီၼႆၵူၺ်း ႁႃႈၼႆႉၼႃႇ ဢမ်ႇႁူႉၸၵ်းမဵဝ်းၼႃႇ ၽႂ်ဝႃႈၵေႃႈႁဵတ်းမႃးၸင်ႇၵွႆႈ မႃးၸႂ်ႉတူဝ်ပႅတ်ႇၼႃႇ ပေႃးမီးတူဝ်ပႅတ်ႇၸင်ႇၵွႆႈ တၢင်းႁႃႈထၢၼ်ၵေႃႈမီးမႃးၼႃႇ ပေႃးဝႃႈပႅတ်ႇၼႆႉ ပႅတ်ႇၼႆႉလီဢႃႇ ပႅတ်ႇၼႆႉ သူၸဝ်ႈတႅမ်ႈတူဝ်ပႅတ်ႇလႆႈလႃႇ တႅမ်ႈႁႂ်ႈၼႆႉ တႅမ်ႈတူဝ်ပႅတ်ႇၼႃႇ တႅမ်ႈတူဝ်ၽႂ်မၼ်းၼႃႇ တူဝ်ပႅတ်ႇၼႆႉ မၼ်းမိူၼ်ၸိူင်ႉၸွၵ်းငိုၼ်းၸွၵ်းၶမ်းၼႃႇ မၼ်းၶိုၼ်းႁေႃႇဝႆႉၶိုၼ်း။ တူဝ်ပႅတ်ႇၼႆႉလီ ၵူၼ်းၵူႈၵေႃႉၼႆႉ လီမီးဝႆႉတဵင်တူဝ်ပႅတ်ႇၼႃႇ။ ၼႂ်းမၢႆၽူင်းၸဝ်ႈၵဝ်ႇၼႆႉ လူဝ်ႇမီးတူဝ်ပႅတ်ႇ 28 ၵေႃႈလႆႈ 78 ၵေႃႈလႆႈၼႃႇ 828 ၼႆၵေႃႈလႆႈ 878 ၼႆၵေႃႈလႆႈၼႃႇ။ ပႅတ်ႇတင်းၸဵတ်းၼႆႉ ပဵၼ်တႆးၵေႃႉၵၼ်၊ ပႅတ်ႇတင်းၵဝ်ႈၵေႃႈ ပဵၼ်တႆးၵေႃႉၵၼ်၊ ပႅတ်ႇတင်းသွင်ၵေႃႈ ပဵၼ်တႆးၵေႃႉၵၼ်။ ႁႂ်ႈၶဝ်လႆႈယူႇၸွမ်းၵၼ်။ ပေႃးၶဝ်ယူႇၸွမ်းၵၼ်ၼႆ ႁဝ်းပွင်ႇဝႃႈ ႁဝ်းမီးတူဝ်ၵၼ်ၼၼ်ႉ ဢၼ်လီဢႃႇ မၢႆၽူင်းလီဢႃႇၼေႃႈ။ ယဝ်ႉၵေႃႈ မိူဝ်ႈၶဝ်ႈမႆႈၼႆႉ မိူဝ်ႈဝၼ်းၼၼ်ႉၼေႃႈ လၢတ်ႈပွၵ်ႈဢႃႇ လွင်ႈၵိၼ်ၼမ်ႉၶႅင်ၼႆႉၼေႃႈ။ ၼမ်ႉၶႅင်ၼႆႉ ပိူၼ်ႈဝႃႈ သိုဝ်ႉၼႂ်းသႅဝ်ႇဝႅၼ်ႇဢႃႇ ၶႅမ်ႉၼႃႇ ၼႃႇ။ ၼႂ်းသႅဝ်ႇဝႅၼ်ႇၵေႃႈၶၢႆတူၺ်း ၼမ်ႉၶႅင်ဢၼ်ပိူၼ်ႈဝႃႈ မူတ်းသႂ်လီၼႃႇ ၼၼ်ႉၼႃႇ မၼ်းလွတ်ႈၽေးလီၼႃႇ။ ပေႃးသိုဝ်ႉမႃးပဵၼ်ထူင် ပဵၼ်ထူင် ႁႂ်ႈမိူဝ်းၵိၼ်။ ပေႃးႁဝ်းၵႂႃႇႁဵတ်းၵၢၼ်ၵေႃႇသၢင်ႈမႃး ႁဝ်းၵႂႃႇႁဵတ်းၵၢၼ်ၵၢင်ဝၼ်းမႃး ႁိူဝ်ႉၼႃႇ ႁဝ်းၵေႃႈၶဝ်ႈၼႂ်းသႅဝ်ႇဝႅၼ်ႇ ၵႂႃႇသိုဝ်ႉၼမ်ႉၶႅင်မိူဝ်းထူင် မိူဝ်းၵိၼ်ၵႃႈႁိူၼ်းၼႃႇ။ မၼ်းပဵၼ်ၼမ်ႉၶႅင်ဢၼ်မူတ်းသႂ်ဝႃႈ ပေႃးမၼ်းပိူၼ်ႈၶၢႆၼႂ်းသႅဝ်ႇဝႅၼ်ႇၼႃႇ ၼိုင်ႈထူင်ၼႆႉ 8 ဝၢတ်ႇဢႃႇ တီႈၵဵင်းမႆႇၼႆႉ ထူင် 8 ဝၢတ်ႇ သိုဝ်ႉမိူဝ်း 8 ဝၢတ်ႇၵေႃႈ ၵိၼ်တင်းႁိူၼ်းဢႃႇ လႆႈၼမ်ၼႃႇ ၼႃႇ။ ပေႃးႁဝ်းသိုဝ်ႉၸွမ်းလၢၼ်ႉၼႃႇ ၵူဝ်ၺႃးၼမ်ႉၶႅင်ဝူၺ်ႇ ၼမ်ႉၶႅင်မၢင်ၵေႃႉၼႆႉဝူၺ်ႇ ပေႃးဝူၺ်ႇၼႆႉ ၵိၼ်ဢဝ်ပဵၼ်တွင်ႉဢိဝ်ႈၼႃႇ တွင်ႉၶူၼ်ႉ တွင်ႉဢိဝ်ႈၼႃႇ။ ၼမ်ႉၶႅင်မၢင်ၵေႃႉၼႆႉ ယဵပ်ႇၵေႃႈယဵပ်ႇသႂ်ႇၼိူဝ်ၵေႃႈမီးဢိူဝ်ႈ မၢင်ၵေႃႉၵေႃႈဢဝ်ၽၵ်းယိူဝ်ႈၼၢင်းၶဵဝ်သႂ်ႇ မၢင်ၵေႃႉၵေႃႈဢဝ်ၶူတ်ႇပလႅင်းသႂ်ႇ မၢင်ၵေႃႉဢဝ်ၶူတ်ႇလဵၵ်းသႂ်ႇ သႂ်ႇၼႂ်းတိုၵ်ႉၼမ်ႉၶႅင်ဝႆႉ ပေႃးပိူၼ်ႈမႃးသိုဝ်ႉ မၼ်းတၵ်းၶၢႆၼႆ ပေႃးႁဝ်းၵႂႃႇၺႃးၸိူင်ႉၼၼ် ၼမ်ႉၶႅင်ၼၼ်ႉ မၼ်းမူတ်းသႂ်။ ပေႃးမူတ်းသႂ်ၵေႃႈ ပေႃးႁဝ်းၵိၼ်ၼႆ ပဵၼ်တွင်ႉဢိဝ်ႈၼႃႇ တွင်ႉဢိဝ်ႈ တွင်ႉၼွင်ႇ တွင်ႉၸဵပ်း တွင်ႉၵႅၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် ၶၢဝ်းမႆႈၼႆႉ ႁဝ်းၵေႃႈၵိၼ်ၼမ်ႉၶႅင်ၵူႈဝၼ်း ၵိၼ်ဢၼ်မူတ်းမူတ်းသႂ်သႂ်မၼ်းၼေႃႈ။ ပေႃးၶႂ်ႈၵိၼ်ၼမ်ႉၶႅင်ဢၼ်မူတ်းသႂ်ၼႆ သိုဝ်ႉၼႂ်းသႅဝ်ႇဝႅၼ်ႇ သႅဝ်ႇဝႅၼ်ႇၼႆႉ ၶႅမ်ႉၼႃႇ ပေႃးဝႃႈၶဝ်မီးဝႂ်လပ်ႉလွင်းမၼ်းၼႃႇ ဝႂ်လပ်ႉလွင်းမၼ်း ပိူၼ်ႈႁဵတ်းမူတ်းသႂ်လီၼႃႇ ၼမ်ႉၶႅင်ဢၼ်မူတ်းသႂ်ၼႃႇ။ ပေႃးပီႈၼွင်ႉမိူင်းတႆးႁဝ်းထွမ်ႇၵေႃႈ မိူင်းတႆးတႄႉ လုင်းသြႃႇၵေႃႈဢမ်ႇႁူႉတႄႉတႄႉၼႃႇ ဢမ်ႇႁူႉလီ။ ၼမ်ႉၶႅင်ၼႆႉ ပိူၼ်ႈသိုဝ်ႉၸိူင်ႉႁိုဝ်ၼႆၵေႃႈ လုင်းသြႃႇၵေႃႈဢမ်ႇႁူႉ။ ၵေႃႈတူၺ်းႁႂ်ႈမူတ်းသႂ်ၼႃႇၼႃႇၼေႃႈ။ ပေႃးၵႂႃႇသိုဝ်ႉၼမ်ႉၶႅင်မႃးၵိၼ်ၼႆၵေႃႈ တူၺ်းတီႈဢၼ်မူတ်းမူတ်းသႂ်သႂ်ၼၼ်ႉၼႃႇ ယႃႇပေသိုဝ်ႉဢၼ်ဝူၺ်ႇ။ ပေႃးၼႂ်းတိုၵ်ႉၼမ်ႉၶႅင် ၸႄႈသႂ်ႇၽၵ်းႁေ ၸႄႈသႂ်ႇၼိူဝ်ႉႁေ ၸႄႈသႂ်ႇၶူတ်ႇလဝ်ႈႁေၼႆၵေႃႈ ယႃႇပေသိုဝ်ႉၼႃႇ။ ပေႃးသိုဝ်ႉမႃးၵိၼ်ၵေႃႈ ပဵၼ်တွင်ႉဢိဝ်ႈ တွင်ႉၸဵပ်း တွင်ႉၵႅၼ်ႇၼႃႇ။ ႁဝ်းၵေႃႈၵႂႃႇသိုဝ်ႉၼမ်ႉၶႅင်ဢၼ်မူတ်းမူတ်းသႂ်သႂ်ၼၼ်ႉၵႂႃႇၼႃႇ မႃးၵိၼ် ႁႂ်ႈႁဝ်းၵိၼ်ယဝ်ႉၵေႃႈ ယူႇလီၵိၼ်ဝၢၼ် လွတ်ႈၽေးၶႃႈၼေႃႈ။ ယူႇၵဵင်းမႆႇ ယူႇတီႈလႂ်ၶႃႈၼႃႇ။ ယူႇၵဵင်းမႆႇ ယူႇတီႈဝတ်ႉပႃႇပဝ်ႉၶႃႈဢေႃႈ။ ယူႇၵဵင်းမႆႇ ယူႇတီႈဝတ်ႉပႃႇပဝ်ႉၶႃႈ။ မိူဝ်ႈၼႆႉ တူၺ်းပၼ်မၢႆၾူင်းဢိတ်းၼိုင်ႈၶႃႈ။ လႆႈၶႃႈ။ တူၺ်းပၼ်မၢႆၾူင်းၵေႃႈ 094 382 5947။ ဢၼ်ၼႆႉလီၶႃႈဢႃႈ။ ဢၼ်ၼႆႉလီဢႃႈ။ ဢၼ်ၼႆႉလီၶႃႈ လီဢႃႈ။ ၸွင်ႇလီၶႃႈ ပေႃႈသလႃႇၼႃႇ လီၶႃႈဢေႃႈ။ ဢၼ်ၼႆႉလီၶႃႈ လီၵူႈတူဝ်ၼႆႉၼႃႇ မၢႆၾူင်းၼႆႉ။ ဢၼ်တီႈဢမ်ႇလီၵေႃႈ မီးတီႈလုင်းသြႃႇလၢတ်ႈၼၼ်ႉၼႃႇ တီႈပိူၼ်ႈၵူဝ်ၼႃႇ။ ဢၼ်တီႈဢမ်ႇလီၵေႃႈ ဢၼ်လီမီးၼမ်ၼႃႇ ၼႃႇ ဢၼ်လီမီးၼမ်။ ပေႃးၶႂ်ႈမီးငိုၼ်းၼႆၵေႃႈ သိုဝ်ႉတူဝ်မီးငိုၼ်းၼႃႇ။ တူဝ်မီးငိုၼ်းၼႆၵေႃႈ 3663 5665 4664 9669 828 878 ၼႃႇ ၸိူဝ်းၼႆႉ တူဝ်မီးငိုၼ်း။ ပေႃးၶႂ်ႈႁႂ်ႈပိူၼ်ႈႁူႉၸၵ်းႁဝ်းၼမ်ၼႆၵေႃႈ 919 ၼႃႇ 919 ပိူၼ်ႈႁူႉၸၵ်းၼမ်ၼႃႇ။ ပေႃးၶႂ်ႈႁႂ်ႈၸႂ်လီၼႃႇ ၵေႃႈပဵၼ်ၵူၼ်းၸႂ်လီၼႆၵေႃႈ သိုဝ်ႉ 959 ၼႃႇ ပဵၼ်ၵူၼ်းၸႂ်လီ။ ပေႃးၶႂ်ႈဢုပ်ႇ လၢတ်ႈၵႂၢမ်းထႆးၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈ ပေႃးၶႂ်ႈလၢတ်ႈၵႂၢမ်းပီႈ ၶႂ်ႈလၢတ်ႈၵႂၢမ်းလႅတ်းလႅတ်း ပၼ်ၼႆၵေႃႈ 494 ၼႃႇ 459 ၼႃႇ 549 ၸိူဝ်းၼႆႉ 459 549 ၸိူဝ်းၼႆႉ။ ပေႃးၸိူဝ်းၼႆႉၼႆ မီးပိင်ႇၺႃႇ လၢတ်ႈၵႂၢမ်းသင်ၵေႃႈၶႅမ်ႉ လၢတ်ႈလႅတ်းၼႃႇ။ ပေႃးၶႂ်ႈပဵၼ်ၵူၼ်းၵႆႉၵေႃႈ 47 ၼႆႉၼႃႇ ၼႆႉၵေႃႈၼႆႉ မီး 47 ၼႃႇ ၵွၼ်ႇထၢမ်တူဝ်လဵဝ်ၼႆႉ မီး 47 ပေႃး 47 ၼႆႉ ပဵၼ်ၵူၼ်းၵႆႉၶႃႈ။ ပေႃးၶႂ်ႈၵႅၼ်ႇၶႅင်ၼႃႇ ပဵၼ်ၵူၼ်းၵႅၼ်ႇၶႅင် ပေႃးၶႂ်ႈပဵၼ်ၵူၼ်းၵႅၼ်ႇၶႅင် မၼ်းၸင်ႇဝႃႈ ၵႅၼ်ႇၶႅင်တႃႇသေႇ တိုၼ်းႁဵတ်းၵၢၼ်ၵေႃႈ တိုၼ်း ဝဝ်တူဝ်ဝဝ်ၸႂ်တႃႇသေႇၼၼ်ႉၵေႃႈ ၼႆႉလူဝ်ႇသိုဝ်ႉ 3553 ၼႃႇ။ 3553 ၼႆႉ ပဵၼ်ၵူၼ်းတီႈ ပိူၼ်ႈႁွင်ႉဝႃႈ သုရသတိ ၼႃႇ သုရသတိလူင်ၼႆႉၼႃႇ ၵႆႉတႃႇသေႇၼႃႇ ၵႆႉတူင်ႉၵႆႉၼိုင်။ ဢၼ်ၼႆႉသိုဝ်ႉမႃးမႂ်ႇမႂ်ႇၶႃႈဢေႃႈ ပေႃႈသလႃႇၼႃႇ။ လီၶႃႈဢေႃႈ လီၶႃႈ လီယူႇၶႃႈ သိုဝ်ႉမႃးမႂ်ႇၵေႃႈလီဝႃႈၼႃႇ 094 382 5947 ၼႃႇ မၼ်းၵေႃႈလီၶႃႈၼႃႇ သိုဝ်ႉမႃးသင်ႇထုၵ်ႇၶႃႈဝႃႈ မၼ်းၸႂ်ႉလႆႈၶႃႈၼႃႇ ၸႂ်ႉလႆႈၵေႃႈလႆႈ။ 3883 ၼႆႉၵေႃႈ ပဵၼ်ၵူၼ်းၵႆႉၼႃႇ ပဵၼ်ၵူၼ်းၵႆႉ ၵႆႉတူင်ႉၵႆႉၼိုင်ၼႃႇ မၼ်းၶၢၼ်ႉ ပေႃး 828 သမ်ႉမီးငိုၼ်းၼမ်ဢႃႉ 828 ဢၼ်ၼႆႉၵေႃႈမီးယူႇ 82 ၼႃႇ 825 ပေႃး 25 သမ်ႉပွင်ႇဝႃႈ ပိင်ႇၺႃႇ မီးပိင်ႇၺႃႇၼႃႇ လၵ်းလႅမ်။ 59 သမ်ႉပဵၼ်ၵူၼ်းၸႂ်လီ၊ 94 သမ်ႉပဵၼ်ၵူၼ်းလၢတ်ႈၵႂၢမ်းၵႆႉၼႃႇ၊ 47 သမ်ႉပဵၼ်ၵူၼ်းႁဵတ်းၵၢၼ်ၵႆႉၼႃႇ မၼ်းၵေႃႈလီၶႃႈ။ ပၼ်ၼၼ်ၵေႃႈ မိူဝ်ႈၼႆႉ 10 မူင်းပၢႆ 5 မိၼိတ်ႉဢႃႉၼႃႇ ႁူပ်ႉၵၼ်ၵႃႈၼႆႉၵွၼ်ႇ။ ပေႃးႁဵတ်းၵၢၼ်ၵၢင်ဝၼ်း မႃးၽုၵ်ႈသမ်ႉ တေႁဵတ်းၵၢၼ်ထႅင်ႈၼႆၼေႃႈ။ ပေႃး 10 မူင်းၼႆႉ လႆႈဝေႇလႃး လႆႈၶၢဝ်းယၢမ်းၼွၼ်းဢႃႉ။ ၸူမ်းၶႃႈ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ်ၵၼ်ၵူႈၵေႃႉၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း ပိုင်ႈၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈလီၽီမျၢတ်ႈ ၵုင်ႇၶုၼ်ၽီၼၢင်းၽီ ဢၼ်ထၢတ်ႈဢၼ်မျၢတ်ႈ ၶဝ်ၸဝ်ႈ ၵုမ်းၶွင်းသူၸဝ်ႈ ၵူႈၵေႃႉၵူႈၵူၼ်း ၽူႈပၼ်ႁႅင်းတင်းလၢႆ ၼႃႇ ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး လွတ်ႈတၢၼ်ႇ ၽေးၵၢင်းယၢၼ်ၵၢင်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ။ ၸူၵ်ႈလီလၢပ်ႈလီ ၵူႈၵေႃႉၵူႈၵူၼ်းၼႃႇ။ ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ။ ႁႂ်ႈပဵၼ်သထေးလူင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။